ၵႂၢင်းသႅင်ၸဝ်ႈသၢႆလိူၼ် တူၵ်းလူင်းမႃးတီႈၼိူဝ်ၼမ်ႉပၢင်ႇလၢႆႇ လႄႈ ၸင်ႇလႆႈသွၼ်ႇၶွၼ်းဝႆႈၵႂႃႇတင်းသၢမ်လုၵ်ႈ။ မိူဝ်ႈၼၢင်းတၶဵၼ်းၵိူတ်ႇလုၵ်ႈဢွၵ်ႇမႃးပဵၼ်ၵူၼ်း လႄႈ ၸဝ်ႈယႃႇႁူႉတေလဵင်ႉလူလုၵ်ႈဢွၼ်ႇၶိုင်ႈၽီၶိုင်ႈၵူၼ်းၼႆႉလႆႈၸိူင်ႉႁိုဝ် လႄႈ ဢပုမ်ႇဢၼ်ၼႆႉတေလီထွမ်ႇ လႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ၸွၵ်ႇၵႅဝ်ႈ လုၵ်ႈၸဝ်ႈသၢႆလိူၼ်။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ ၶၢဝ်းယၢမ်းၵၢင်ဝၼ်းၵေႃႈ တေမီးၸဝ်ႈၶုၼ်ၽီသၢႆဝၼ်း တေၶီႇလေႃႉမႃႉမၼ်းသေ ႁႃလႄႇလဵပ်ႈပၼ်ႇလူၺ်းမိူင်းၵူၼ်း လႄႈ ၽွင်းယၢမ်းၵၢင်ၶိုၼ်းၵေႃႈ တေပဵၼ်ၼႃႈတီႈပုၼ်ႈၽွၼ်းၸဝ်ႈသၢႆလိူၼ် ၶီႇလေႃႉမႃႉၶၢဝ်သေ ပၼ်ႇလဵပ်ႈမိူင်းၵူၼ်း။ ၵူၺ်းၵႃႈဝႃႈ တီႈၼႂ်းလႅၼ်လိၼ်မိူင်းၵူၼ်းၵေႃႈ ၸင်ႇလႆႈမီးၸဝ်ႈၶုၼ်ၽီယႃႇႁူႉ ဢၼ်ထုၵ်ႇၸဝ်ႈၼႃႇလၢႆး တႅပ်းၶိုင်ႈတူဝ်မၼ်းသေ ၵိုတ်းၶိုင်ႈတူဝ်ၵူၺ်းၼၼ်ႉ ႁႃယူႇၸွမ်းထမ်ႈသေ လႄႈ မၼ်းၵေႃႈတေမႃးငွၵ်ႈတူၺ်းၼွင်ႉၸၢႆးမၼ်း ၸဝ်ႈသၢႆလိူၼ်ၼႆႉ ႁဵတ်းၵၢၼ်ယူႇၽွင်းယၢမ်းၵၢင်ၶိုၼ်း။ လႄႈ မီးယူႇၶိုၼ်းၼိုင်ႈ မႅၼ်ႈၽွင်းလိူၼ်မႂ်ႇ 14 ၶမ်ႈသေ ဢၼ်ပဵၼ်ၸဝ်ႈယႃႇႁူႉၵေႃႈ ၸင်ႇၶႂ်ႈယဝ်ႉယွၵ်ႇလဵၼ်ႈ ဢၼ်ပဵၼ်ၼွင်ႉၸၢႆးမၼ်း ၸင်ႇလႆႈမိၼ်ၶိုၼ်ႈၵႂႃႇၼိူဝ်ၽႃႉသေ ၵႂႃႇႁွပ်ႇဢဝ်ဢၼ်ပဵၼ်လုၵ်ႈလိူၼ်ၼၼ်ႉ သႂ်ႇဝႆႉတီႈၼႂ်းၵမ်မိုဝ်းမၼ်း ၵွပ်ႈပိူဝ်ႈဝႃႈတူဝ်ယႂ်ႇလူင် ၸဝ်ႈယႃႇႁူႉၼၼ်ႉသေ ၸင်ႇႁဵတ်းႁႂ်ႈဢၼ်ၵူၼ်းတင်းၼမ်ဢွၼ်ၵၼ်လႆႈတူၺ်းႁၼ်ဝႃႈပဵၼ်လိူၼ်ဝၢတ်ႇ လႄႈ ပဵၼ်လွင်ႈႁုၵ်ႉႁၢႆႉၼႆသေ ၵူၼ်းဝၢၼ်ႈၵေႃႈ ၸင်ႇလႆႈဢွၼ်ၵၼ်တွႆႇမေႃႈတွႆႇဝၢၼ်ႇ တွႆႇႁိင်ႇတွႆႇႁွၵ်ႈသေ ဢွၼ်ၵၼ်လိုပ်ႈလမ်းပႅတ်ႈၸဝ်ႈယႃႇႁူႉ။ လႄႈ ၸဝ်ႈသၢႆလိူၼ်ၵေႃႈ တေၼႄလၢတ်ႈတေႃႇဢၼ်ပဵၼ်ၸဝ်ႈယႃႇႁူႉ ႁႂ်ႈပွႆႇပၼ်သၢႆႁိူဝ်ႈလႅင်းမၼ်းၶိုၼ်း။ ၵူၺ်းၵႃႈ ၸဝ်ႈယႃႇႁူႉၵေႃႈ ဢမ်ႇယွမ်းပွႆႇပၼ်လႃးလႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၽီ ၼႃႇတရၢတ်ႈမၢၼ်းတွၼ်း လႆႈႁၼ်ယဝ်ႉၵေႃႈ ၸင်ႇလႆႈမႆႈၸႂ် ၵွပ်ႈပိူဝ်ႈဝႃႈ သၢႆႁိူဝ်ႈလႅင်းၶွင်ၸဝ်ႈသၢႆလိူၼ်ၼၼ်ႉ ပႅၵ်ႇပိူင်ႈယဝ်ႉၼႆသေ မၼ်းၼၢင်းၵေႃႈ ၸင်ႇလႆႈမိၼ်မႃးသေ ၸင်ႇလႆႈမႃးႁႄႉႁၢမ်ႈ ဢၼ်ပဵၼ်ၸဝ်ႈယႃႇႁူႉ။ ၵူၺ်းၵႃႈ ဢၼ်ပဵၼ်ၸဝ်ႈယႃႇႁူႉၼႆႉ မၼ်းၵေႃႈဢမ်ႇယွမ်းၵႂႃႇတၢင်းလႂ် လႄႈ ဢမ်ႇယွမ်းၵူဝ်ဢၼ်ပဵၼ်ၼၢင်းၽီ မႃးတရၢတ်ႈမၢၼ်းတွၼ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၽီၵေႃႈ ၸင်ႇလႆႈမိၼ်ၵႂႃႇတီႈလွႆလုၵ်ႈၼိုင်ႈသေ ၵႂႃႇတုၵ်းယွၼ်းႁႂ်ႈဢၼ်ပဵၼ်ၸဝ်ႈရႁၢၼ်းတႃႇတႃႇ 500 ၸဝ်ႈၼၼ်ႉ ဢွၼ်ၵၼ်သုတ်ႇမုၼ်းလွတ်ႈႁေႃးၼႆသေ ၵမ်းၼၼ်ႉ မိူဝ်ႈဢၼ်ၸဝ်ႈရႁၢၼ်းၶဝ် လႆႈဢွၼ်သုတ်ႇမုၼ်းလွတ်ႈႁေႃးယဝ်ႉၵေႃႈ ဢၼ်ပဵၼ်ၸဝ်ႈယႃႇႁူႉၵေႃႈ ၸင်ႇလႆႈၸဵပ်းသႅပ်ႇၵႂႃႇတင်းတူဝ်သေ ၸင်ႇလႆႈယွမ်းပွႆႇပၼ် ဢၼ်ပဵၼ်လေႃႉငိုၼ်းၶွင်ၸဝ်ႈသၢႆလိူၼ်ၼၼ်ႉသေ လႄႈ ၵမ်းၼၼ်ႉၵေႃႈ ၸင်ႇၼႅတ်ႈဢဝ် ၶိုင်ႈတူဝ်မၼ်းၼၼ်ႉသေ ပွၵ်ႈမႃးယူႇတီႈထမ်ႈမၼ်းၶိုၼ်း။ လႄႈ ဢၼ်ပဵၼ်ၸဝ်ႈသၢႆလိူၼ်ၵေႃႈ ၸင်ႇလႆႈတင်ႈလေႃႉမၼ်းၶိုၼ်းၼိမ်မိူၼ်ၵဝ်ႇသေ ၵူၺ်းၵႃႈ သမ်ႉၵိုင်ႉၵၢင်ႉႁဵတ်းႁႂ်ႈၵႂၢင်းသႅင်မၼ်း ယၢတ်ႇတူၵ်းလူင်းၵႂႃႇတီႈၼႂ်းၼမ်ႉသမုတ်ႉတရႃႇ။ ၵွပ်ႈပိူဝ်ႈဝႃႈ ၸမ်ထိုင်ၶၢဝ်းယၢမ်းၵၢင်ၼႂ်ၸဝ်ႉယဝ်ႉသေ ၼႃႈတီႈပုၼ်ႈၽွၼ်းတေသုတ်းသဵင်ႈယဝ်ႉလႄႈ ဢမ်ႇတၼ်းလူင်းၵႂႃႇဢဝ် လႄႈ ၸင်ႇၼႅတ်ႈပွၵ်ႈမိူဝ်းၶိုၼ်းတီႈႁၢင်ႈႁေႃမၼ်းၶိုၼ်း။ ၵူၺ်းၵႃႈဝႃႈ ဢၼ်ပဵၼ်ၵႂၢင်းသႅင်ၶွင်ၸဝ်ႈသၢႆလိူၼ်ၼၼ်ႉ ဢမ်ႇလႆႈပွႆႇပိုၼ်ႉပႅတ်ႈလၢႆလၢႆ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈၶုၼ်ၽီပႂ်ႉၼမ်ႉသမုတ်ႉတရႃႇၼၼ်ႉ ၸင်ႇလႆႈႁဵတ်းႁႂ်ႈဢၼ်ပဵၼ်ၵႂၢင်းသႅင်ၸဝ်ႈသၢႆလိူၼ်ၼၼ်ႉ လႆႈပဵၼ်မႃးၸွၵ်ႇၵႅဝ်ႈဢၼ်ၼိုင်ႈသေ လႆႈလႆၵႂႃႇၸူးတီႈသၢႆလီၼမ်ႉသမုတ်ႉတရႃႇ လႄႈ ၵမ်းၼၼ်ႉၵေႃႈ သၼ်ႇယွၼ်ႈၵႂႃႇထိုင်ဢၼ်ပဵၼ်ၽြႃးၼႃႇရၢႆး။ မိူဝ်ႈဢၼ်ၽြႃးၼႃႇရၢႆးတိုၼ်ႇၶိုၼ်ႈမႃးသေ လႆႈႁၼ်ၸွၵ်ႇၵႅဝ်ႈဢၼ်ၼိုင်ႈ ၽူးယူႇတီႈၼိူဝ်ၼမ်ႉသမုတ်ႉတရႃႇ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈႁၼ်ဝႃႈ ပဵၼ်ၶူဝ်းၶွင်ပႅၵ်ႇပိူင်ႈတႄႉတႄႉၼႆသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈတၵ်းဢဝ်ၸွၵ်ႇၵႅဝ်ႈဢၼ်ၼၼ်ႉ မႃးဝႆႉတီႈၼႂ်းမိုဝ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈဝူၼ်ႉဢဵၼ်းဢၢၼ်း ပိူဝ်ႈတႃႇတေဢဝ်ၸွၵ်ႇၵႅဝ်ႈဢၼ်ၼႆႉ ပဝ်ႇႁဵတ်းပဵၼ် ႁႂ်ႈပဵၼ်မႃးၸၢႆးၼုမ်ႇၵေႃႉၼိုင်ႈ လႄႈ ၸင်ႇလႆႈတၢင်ႇၸိုဝ်ႈပၼ်ၸွမ်းတီႈၵိူတ်ႇမၼ်းမႃးၼၼ်ႉသေ ၸင်ႇလႆႈတၢင်ႇၸိုဝ်ႈဝႃႈ ၸွၵ်ႇၵႅဝ်ႈၼႆယူႇယဝ်ႉ။ လႄႈ ဢၼ်ပဵၼ်ၽြႃးၼႃႇရၢႆးၵေႃႈ ၸင်ႇလႆႈၵွၵ်းဢဝ်ၵဵတ်းၸဝ်ႈၼၵႃးသေ ႁဵတ်းပၼ်ပိုၼ်ၵၢင်ႇ ပုၼ်ႈတႃႇၸွၵ်ႇၵႅဝ်ႈ လႄႈ ႁဵတ်းပၼ်ပလၢင်ႇၶမ်း ပုၼ်ႈတႃႇၸွၵ်ႇၵႅဝ်ႈၼႆႉ တေလႆႈၶီႇသေ ဝိၼ်ၵႂႃႇႁႃ ၸဝ်ႈသၢႆလိူၼ် ဢၼ်ပဵၼ်ပေႃႈၶွင်ၸွၵ်ႇၵႅဝ်ႈၼၼ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ၸင်ႇလႆႈၼပ်ႉယမ်ၽြႃးၼႃႇရၢႆးသေ လႄႈ ၵမ်းၼၼ်ႉ ဢၼ်ပဵၼ်ၸွၵ်ႇၵႅဝ်ႈ တိုၵ်ႉမႃးပဵၼ်ၵူၼ်းၵူၺ်းသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈၼင်ႈပလၢင်ႇၶမ်းမၼ်းၼႆႉသေ ဝိၼ်ၵႂႃႇတီႈၼိူဝ်ၼမ်ႉပၢင်ႇလၢႆႇသေ ယၵ်ႉတူၺ်းတၢင်းႁၢင်ႈလီၼမ်ႉပၢင်ႇလၢႆႇယူႇ။ ၵူၺ်းၵႃႈ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ သမ်ႉၵိုင်ႉၵၢင်ႉပူၼ်ႉၵႂႃႇတီႈၼႂ်းၼႃႈလိၼ်ၼမ်ႉပၢင်ႇလၢႆႇၶွင်ယၵ်ႉၵုမ်ႇၽရၢတ်ႈသေ ၵွပ်ႈပိူဝ်ႈဝႃႈ ၽီယၵ်ႉၵုမ်ႇၽရၢတ်ႈၼႆႉ ပဵၼ်ၶိုင်ႈယၵ်ႉလႄႈၶိုင်ႈပႃ လႄႈ ဝၼ်းမိူဝ်ႈၼႆႉၵေႃႈ မႅၼ်ႈၽွင်းမိူဝ်ႈဢၼ်ယၵ်ႉၵုမ်ႇၽရၢတ်ႈၼႆႉ ဢွၼ်ဢဝ်လုၵ်ႈၼွင်ႉတပႄးသေ ၶိုၼ်ႈမႃးလႄႇလဵၼ်ႈတီႈၼိူဝ်မိူင်းၵူၼ်း လႄႈ မိူဝ်ႈယၢမ်းၼင်ႇၼၼ် ၵေႃႉဢၼ်ပဵၼ်ယၵ်ႉၵုမ်ႇၽရၢတ်ႈၵေႃႈ ၸင်ႇလႆႈဝၢႆႇၵႂႃႇႁၼ် ဢၼ်ပဵၼ်ၸွၵ်ႇၵႅဝ်ႈ တိုၵ်ႉၼင်ႈပလၢင်ႇၶမ်းသေ ဝိၼ်ၶိုၼ်ႈၵႂႃႇတီႈၼိူဝ်ၵၢင်ႁၢဝ်ၼၼ်ႉ။ ယၵ်ႉၵုမ်ႇၽရၢတ်ႈၵေႃႈ မိူဝ်ႈလႆႈႁၼ်ၸိူင်ႉၼင်ႇၼၼ်ၵေႃႈ ဢမ်ႇထိူင်းသင် ၸင်ႇၼႅတ်ႈဝိၼ်ၶိုၼ်ႈၵႂႃႇသေ ၵႂႃႇၶေႉၶဵင်ႇ ဢၼ်ပဵၼ်ၸွၵ်ႇၵႅဝ်ႈၵမ်းလဵဝ်။ ၵူၺ်းၵႃႈ ၵွပ်ႈပိူဝ်ႈဢဵၼ်ႁႅင်းပလၢင်ႇၵတ်ႉၶႅၼ်ႇလႄႈ ၸင်ႇႁဵတ်းႁႂ်ႈဢၼ်ပဵၼ်ယၵ်ႉၵုမ်ႇၽရၢတ်ႈၼၼ်ႉ တူၵ်းၵႂႃႇတီႈၼိူဝ်ၼမ်ႉပၢင်ႇလၢႆႇၶိုၼ်း။ လႄႈ ၼႂ်းၶၢဝ်းယၢမ်းၼၼ်ႉ ၵေႃႉဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇၵႅတ်ႇၶႅၼ်ႇမၼ်းၼၼ်ႉ ပိုတ်းပၼ်တီႈၶႅၼ်ၶွင်ယၵ်ႉၵုမ်ႇၽရၢတ်ႈၼၼ်ႉသေ ႁဵတ်းႁႂ်ႈလိူတ်ႈမၼ်းပေႃးဢွၵ်ႇ။ ၼႂ်းၶၢဝ်းယၢမ်းၼၼ်ႉ ၵေႃႉဢၼ်ပဵၼ်ၽီယၵ်ႉၵုမ်ႇၽရၢတ်ႈၵေႃႈ ၸင်ႇလႆႈၸႂ်လမ်ႁွင်ႉသႅၼ်ႇ ဢၼ်ပဵၼ်လုၵ်ႈၼွင်ႉတပႄးမၼ်းၵေႃႈ ၸင်ႇၼႅတ်ႈမႃးႁႃမၼ်းၵမ်းလဵဝ်။ ၵူၺ်းၵႃႈဝႃႈ ဢၼ်ပဵၼ်တပႄးၶွင်ၽီယၵ်ႉၵုမ်ႇၽရၢတ်ႈၸိူဝ်းၼႆႉၵေႃႈ ဢမ်ႇၵႃႈမီးၽႂ်ၶဝ်ႈႁဵတ်းႁၢႆႉ ဢၼ်ပဵၼ်ၸွၵ်ႇၵႅဝ်ႈလႆႈသေဢိတ်း။ ပေႃးၶဝ်ၶဝ်ႈၵႂႃႇၸမ် ၸွၵ်ႇၵႅဝ်ႈတေဢဝ်ပိုၼ်ၵၢင်ႇပိုတ်းပၼ်ၶဝ် ႁူင်ႈတူၵ်းလူင်းမႃးၵူႈတူဝ်။ ၵမ်းၼၼ်ႉ ၵေႃႉဢၼ်ပဵၼ်ၽီယၵ်ႉၵုမ်ႇၽရၢတ်ႈၵေႃႈ ၸင်ႇလႆႈလၢႆႈႁၢင်ႈတူဝ်ၸဝ်ႈၵဝ်ႇပဵၼ်ပႃလူင်သေ ၽူႇၽႆးၶိုၼ်ႈႁႃဢၼ်ပဵၼ်ၸွၵ်ႇၵႅဝ်ႈ။ ၵူၺ်းၵႃႈ ၸွၵ်ႇၵႅဝ်ႈၵေႃႈ သမ်ႉႁႄႉႁၢမ်ႈဝႆႉလႆႈသေ ၵမ်းၼၼ်ႉ ၵေႃႉဢၼ်ပဵၼ်ယၵ်ႉၵုမ်ႇၽရၢတ်ႈ ဝူၼ်ႉဝႃႈ ဢမ်ႇပႆႇၶေႉၶဵင်ႇလႆႈၼႆသေ ဢၼ်တေပၢႆႈၵႂႃႇတင်ႈတူဝ်သေၵွၼ်ႇ။ ၵူၺ်းၵႃႈ ၽၢႆႇတၢင်းၸွၵ်ႇၵႅဝ်ႈ ဢၼ်တိုၵ်ႉၸႂ်လမ်တေႃးသတႅၵ်ႇယူႇၼၼ်ႉၵေႃႈ ၸင်ႇလႆႈပိုတ်းပိုၼ်ၵၢင်ႇမၼ်း လူင်းၵႂႃႇၸူးဢၼ်ပဵၼ်ၽီယၵ်ႉၵုမ်ႇၽရၢတ်ႈသေ ႁႂ်ႈလႆႈၵႂႃႇယဵၼ်းပဵၼ်ငိူၵ်ႈတူဝ်ၼိုင်ႈ။ မိူဝ်ႈယၢမ်းၼင်ႇၼၼ် ပႃလူင်တူဝ်ၼႆႉ ႁၼ်ငိူၵ်ႈယဝ်ႉၵေႃႈ ဝူၼ်ႉဝႃႈပဵၼ်တၢင်းၵိၼ် ၸင်ႇၼႅတ်ႈဢႃႈသူပ်းသေ ၶူပ်းၵိၼ်ၵမ်းလဵဝ်။ ၵူၺ်းၵႃႈ ငိူၵ်ႈတူဝ်ၼၼ်ႉ သမ်ႉၵိုင်ႉၵၢင်ႉယဵၼ်းပဵၼ်ဝႅၼ်သၵျႃႇသေ ၽၵ်းပၼ်တီႈၼႂ်းတွင်ႉပႃလူင်တူဝ်ၼႆႉ လႆႈတၢႆၵႂႃႇတီႈၼၼ်ႈၵမ်းလဵဝ်။ လႄႈ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ၸင်ႇၼႅတ်ႈပၢႆႈၵႂႃႇတီႈၼႆႈ။ ၽၢႆႇတၢင်းၼၢင်းၽီသိူဝ်သမုတ်ႇ ဢၼ်ၼင်ႈပႂ်ႉၸဝ်ႈၽူဝ်ယူႇတီႈၼႆႈ ဢမ်ႇႁၼ်ပွၵ်ႈမႃးၵေႃႈ ၸင်ႇၼႅတ်ႈဢွၼ်ဢဝ်ဢၼ်ပဵၼ်လုၵ်ႈၼွင်ႉတပႄးသေ ၶိုၼ်ႈမႃးသွၵ်ႈႁႃတီႈၼိူဝ်မိူင်းၵူၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၽီသိူဝ်သမုတ်ႇၵေႃႈ မႃးႁၼ်ဢၼ်ပဵၼ်ၸဝ်ႈၽူဝ်ၼွၼ်းတၢႆသေ ဢမ်ႇမီးသၢႆၸႂ်ယဝ်ႉၼၼ်ႉ မၼ်းၼၢင်းၵေႃႈ ၸင်ႇလႆႈၸႂ်လမ် ၸဵပ်းၸႂ်ႁႅင်းၼႃႇသေ ၸင်ႇလႆႈႁွင်ႉသႅၼ်ႇႁႆႈဢွၵ်ႇမႃး။ လႄႈ တီႈၼၼ်ႈၵေႃႈ ဢၼ်ပဵၼ်ၼၢင်းၽီသိူဝ်သမုတ်ႇၼႆႉၵေႃႈ ၸင်ႇလႆႈႁၼ်ပိုၼ်ၵၢင်ႇၸွၵ်ႇၵႅဝ်ႈတူၵ်းဝႆႉသေ မၼ်းၼၢင်းၵေႃႈ ၸင်ႇလႆႈႁွင်ႉဢဝ်ဢၼ်ပဵၼ်တပႄးမၼ်းသေ လူင်းၵႂႃႇတီႈမိူင်းပၢင်ႇလၢႆႇၶိုၼ်းသေ ၵႂႃႇႁွင်ႉဢဝ်ဢၼ်ပဵၼ်တပႄးမၼ်းမႃး။ ၽၢႆႇတၢင်းၸွၵ်ႇၵႅဝ်ႈတႄႉ ဢမ်ႇပႆႇႁူႉတူဝ်ဝႃႈ မီးၵူၼ်းလမ်းၶႃႈယမ်မၼ်းယူႇ။ မၼ်းၵေႃႈ ၸင်ႇလႆႈၶီႇဢၼ်ပဵၼ်ပလၢင်ႇၶမ်းမၼ်းသေ ဝိၼ်လူင်းၵႂႃႇ။ ၵူၺ်းၵႃႈ ၶမ်ႈၶိုၼ်းၼၼ်ႉၵေႃႈ သမ်ႉၵိုင်ႉၵၢင်ႉၵႂႃႇၸပ်းသႂ်ႇတီႈလေႃႉမႃႉၶွင်ၸဝ်ႈသၢႆလိူၼ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈသၢႆလိူၼ်ၵေႃႈ တွင်းဢၼ်ပဵၼ်ၵႂၢင်းသႅင်မၼ်း သုပ်းဝႆႉယူႇတီႈမိုဝ်းၸွၵ်ႇၵႅဝ်ႈၼၼ်ႉသေ ၵမ်းၼၼ်ႉ ၸဝ်ႈသၢႆလိူၼ်ၵေႃႈ ၸင်ႇလႆႈထၢမ်တီႈၵႂႃႇတီႈမႃးၶွင်ၸွၵ်ႇၵႅဝ်ႈၼၼ်ႉ လုၵ်ႉတီႈလႂ်မႃး။ ၵမ်းၼၼ်ႉ ၸွၵ်ႇၵႅဝ်ႈၵေႃႈ သပ်းလႅင်းသေ လၢတ်ႈၼႄဝႃႈ မၼ်းၵိူတ်ႇဢွၵ်ႇမႃးတီႈၵႂၢင်းသႅင်ဢၼ်ၼႆႉၼႆသေ လိုၼ်းသုတ်းၵေႃႈ လႆႈႁူႉဝႃႈ ၶႃတင်းသွင်ၼႆႉ လႆႈပဵၼ်ပေႃႈလုၵ်ႈၵၼ်။ ၶႃတင်းသွင် ဢုပ်ႇၵၼ်ယူႇတင်းၶိုၼ်း ၼႃႈတီႈၸဝ်ႈသၢႆလိူၼ်ၵေႃႈ ပေႃးမူတ်း လႄႈ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ၸင်ႇလႆႈႁိူဝ်ႉမွႆႈသေ မႃးၼွၼ်းလိုဝ်ႈယူႇတီႈႁၢတ်ႇသၢႆး။ ၵူၺ်းၵႃႈ ၼွၼ်းဢမ်ႇပႆႇတၼ်းလိုဝ်ႈႁိူဝ်ႉသင် ဢၼ်ပဵၼ်ၼၢင်းၽီသိူဝ်သမုတ်ႇၵေႃႈ ဢွၼ်ဢဝ်ဢၼ်ပဵၼ်လုၵ်ႈၼွင်ႉတပႄးသေ ၶိုၼ်ႈမႃးၶေႉၶဵင်ႇၸွၵ်ႇၵႅဝ်ႈ။ ၵူၺ်းၵႃႈ ၸွၵ်ႇၵႅဝ်ႈၵေႃႈ ၸင်ႇလႆႈဢဝ်ၶိူင်ႈယိပ်းၵတ်ႉၶႅၼ်ႇမၼ်းသေ ပိုတ်းပၼ်ၽီယၵ်ႉၸိူဝ်းၼႆႉ ဢွၼ်ၵၼ်တၢႆ လႄႈ ပၢႆႈလူင်းပၢင်ႇလၢႆႇၵႂႃႇ တင်းၼမ်တင်းလၢႆ။ ၵမ်းၼၼ်ႉ ဢၼ်ပဵၼ်ၼၢင်းၽီသိူဝ်သမုတ်ႇၵေႃႈ ၸင်ႇလႆႈၶဝ်ႈမႃးၶေႉၶဵင်ႇလူၺ်ႈတူဝ်ၸဝ်ႈၵဝ်ႇ။ ၵူၺ်းၵႃႈ မၼ်းၼၢင်းၵေႃႈ ၺႃးပိုၼ်ၵၢင်ႇပၵ်းသႂ်ႇမၼ်းသေ လႄႈ ၽၢႆႇတၢင်းၼၢင်းၽီသိူဝ်သမုတ်ႇၵေႃႈ ၸင်ႇလႆႈပၢႆႈလူင်းၵႂႃႇၶိုၼ်းတီႈမိူင်းပၢင်ႇလၢႆႇ လႄႈ ၸင်ႇလႆႈၸႂ်ႉၵူၼ်းမၼ်းမႃးၸွပ်ႇၶၢဝ်ႇႁႃ တီႈၵိူတ်ႇမႃးၶွင်ၸွၵ်ႇၵႅဝ်ႈ လႄႈ လႆႈႁူႉဝႃႈပဵၼ်လုၵ်ႈၸဝ်ႈသၢႆလိူၼ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းၽီသိူဝ်သမုတ်ႇၵေႃႈ ပႂ်ႉႁႂ်ႈထိုင်ၶၢဝ်းယၢမ်းၵၢင်ၶမ်ႈ ၵမ်းၼၼ်ႉ ၸင်ႇလႆႈႁၢင်ႈႁႅၼ်းၵူၼ်းသေ ၶိုၼ်ႈမႃး လႄႈ ၶဝ်ႈၵႂႃႇၶဵင်ႇတႃႉၵၼ်တင်းၸဝ်ႈသၢႆလိူၼ် လႄႈ ၸင်ႇႁဵတ်းႁႂ်ႈသၢႆလိူၼ်ၼႆႉ လႆႈမူဝ်းမွင်။ ၵမ်းၼၼ်ႉ ၽၢႆႇတၢင်းၸဝ်ႈယႃႇႁူႉ လႆႈႁၼ်ဝႃႈ ၼွင်ႉၸၢႆးတူဝ်ၸဝ်ႈၵဝ်ႇ တိုၵ်ႉတူၵ်းယူႇတီႈၼႂ်းၵႄႈၽေးၶဵၼ် ၵေႃႈၸင်ႇၼႅတ်ႈၶိုၼ်ႈမႃးၸွႆႈထႅမ်ၵမ်းလဵဝ်သေ လႄႈ ပႃးတင်းၸွၵ်ႇၵႅဝ်ႈၵေႃႈ မိူဝ်ႈလႆႈႁၼ်ဝႃႈ သၢႆလိူၼ်ၼၼ်ႉ မူဝ်းမွင်ယဝ်ႉသေ ၸင်ႇၼႅတ်ႈၶီႇဢၼ်ပဵၼ်ပလၢင်ႇၶမ်းမၼ်းသေ မိၼ်ၶိုၼ်ႈမႃး လႄႈ ပိူဝ်ႈတႃႇတေမႃးၸွႆႈထႅမ်ၸဝ်ႈပေႃႈ လႄႈ ၸွၵ်ႇၵႅဝ်ႈၵေႃႈ ၸင်ႇလႆႈမႃးထူပ်းႁၼ်ၸဝ်ႈၶုၼ်ၽီယႃႇႁူႉ ၵူၺ်းၵႃႈ ဢမ်ႇတၼ်းလႆႈလၢတ်ႈတေႃႇ လႄႈ တွင်ႈထၢမ် လွင်ႈသုၼ်ႇတူဝ်ၵၼ် ၵွပ်ႈပိူဝ်ႈဝႃႈ လူဝ်ႇၵႅတ်ႇၶႄဢၼ်ပဵၼ်ၸဝ်ႈသၢႆလိူၼ်ဝႆႉ။ လႄႈ ၵမ်းလိုၼ်းသုတ်း ဢၼ်ပဵၼ်ၸဝ်ႈၶုၼ်ၽီယႃႇႁုၵေႃႈ ၽတ်ႉဢဝ်ဢၼ်ပဵၼ်ၼၢင်းၽီသိူဝ်သမုတ်ႇ ယၢတ်ႇတူၵ်းလူင်းမႃးထိုင်တီႈပေႃးတၢႆ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉၸိူဝ်းၼႆႉၵေႃႈ ဢမ်ႇၶေႉၶဵင်ႇသေ ယွမ်းသုမ်း လႄႈ ယွမ်းယုၵ်ႉဢဝ်ဢၼ်ပဵၼ်ၸွၵ်ႇၵႅဝ်ႈၼႆႉ ႁႂ်ႈမိူဝ်းၼင်ႈလႄႈ ယိပ်းၵမ်ဝၢၼ်ႈမိူင်း သမုတ်ႉတရႃႇသေ ၵွပ်ႈပိူဝ်ႈၸွၵ်ႇၵႅဝ်ႈဝူၼ်ႉဝႃႈ ၽီယၵ်ႉၸိူဝ်းၼႆႉ ပေႃးၶဝ်ဢမ်ႇမီးၸဝ်ႈၶုၼ်ၸိုင် ၶဝ်တေဢမ်ႇထွမ်ႇၵႂၢမ်းၽႂ်ၼႆသေ ၸင်ႇလႆႈယွမ်းႁပ်ႉဢဝ်ၶေႃႈၵႂၢမ်းယဝ်ႉ မိူဝ်းၼင်ႈပဵၼ်ၸဝ်ႈၶုၼ်ႁေႃၶမ်း တီႈဝၢၼ်ႈမိူင်းသမုတ်ႉတရႃႇသေ မိူဝ်ႈမိူဝ်းယူႇတီႈၼၼ်ႈၼၼ်ႉၵေႃႈ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ဝူၼ်ႉဝႃႈ တေဢမ်ႇလႆႈၸႂ်ႉပလၢင်ႇၶမ်းမၼ်းယဝ်ႉသေ ၸင်ႇလႆႈၵႂႃႇယွၼ်းၽၢၵ်ႇဝႆႉတီႈၸဝ်ႈၶုၼ်ၽီပႃးၼိုင်ႈသေ ၵမ်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၸွၵ်ႇၵႅဝ်ႈၼႆႉ ဢမ်ႇၸႂ်ႈၵူၼ်းၸႃႇတိတီႈၼႆႈသေ ဢမ်ႇႁူႉလွင်ႈၽိင်ႈငႄႈၽိင်ႈထုင်း တီႈဝၢၼ်ႈမိူင်းသမုတ်ႉတရႃႇၼႆႉ ၸေးၸွတ်ႇသေ လႄႈ ပွႆႇပႅတ်ႈၵၢၼ်လူႇၵၢၼ်တၢၼ်း ၵူႈၸိူဝ်ႉၵူႈလွင်ႈ ၸင်ႇႁဵတ်းႁႂ်ႈဢၼ်ပဵၼ်ၽီသိူဝ်မိူင်း ၸႂ်လမ်တေႃႇၸဝ်ႈၶုၼ်ႁေႃၶမ်းသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးႁွပ်ႇဢဝ်ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵေႃႉမႂ်ႇၼႆႉ ၶိုၼ်ႈၵႂႃႇပွႆႇလွင်ႈယူႇတီႈၼိူဝ်ၼမ်ႉပၢင်ႇလၢႆႇ။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၶုၼ်ၽီသမုတ်ႉတရႃႇ လႆႈႁၼ်ယဝ်ႉၵေႃႈ ၸင်ႇလႆႈၽၢၼ်ႇသၢင်းႁဵတ်းပဵၼ် ပေႇဢၼ်ၼိုင်ႈသေ မႃးႁပ်ႉႁွင်းတူဝ်ၸွၵ်ႇၵႅဝ်ႈဝႆႉ။ လႄႈ တီႈၼႂ်းဝၢၼ်ႈမိူင်းသမုတ်ႉတရႃႇၼႆႉၵေႃႈ ဝၢႆးသေၸဝ်ႈၶုၼ်ႁေႃၶမ်းႁၢႆတူဝ်ၵႂႃႇ ၶဝ်ၵေႃႈၸင်ႇလႆႈဢွၼ်ၵၼ်တူၵ်းၸႂ်သေသွၵ်ႈႁႃ။ ၵမ်းၼၼ်ႉၵေႃႈ ဢၼ်ပဵၼ်မေႃတွၵ်ႇလူင်ၵေႃႈ ၸင်ႇလႆႈမႃးတွၵ်ႇတူၺ်းၵၢမ်ႇၸႃႇတႃႇၸဝ်ႈၶုၼ်ႁေႃၶမ်း လႄႈ လႆႈႁူႉဝႃႈ ၸွၵ်ႇၵႅဝ်ႈၼႆႉ ဢမ်ႇႁဵတ်းၽိင်ႈငႄႈၽိင်ႈထုင်းႁႂ်ႈတဵမ်ထူၼ်ႈလႄႈ ႁဵတ်းႁႂ်ႈဢၼ်ပဵၼ်ၽီၸဝ်ႈဝၢၼ်ႈၸဝ်ႈမိူင်း ၸဵပ်းၸႂ်ၼႃႇၼႆသေ ဢမၢတ်ႈၽွင်းမိူင်းၶဝ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် သေလၢႆၸဝ်ႈၶုၼ်ႁေႃၶမ်းယူႇသေတႃႉ ၵမ်းၼၼ်ႉၶဝ်ၵေႃႈ ၸင်ႇလႆႈဢဝ်ၶိူင်ႈယိပ်းၵတ်ႉၶႅၼ်ႇ ဢၼ်ပဵၼ်ၵၢင်ႇၶွင်ၸွၵ်ႇၵႅဝ်ႈသေ ပႃးတင်းၽိုၼ်လိၵ်ႈသူင်ႇသင်ႇယဝ်ႉ သႂ်ႇတီႈၼႂ်းပေႇ လႄႈ တေဢၢၼ်းၵႂႃႇပွႆႇလွင်ႈၼမ်ႉ လႄႈ ယွၼ်းသူးႁႂ်ႈၶိူင်ႈယိပ်းၵတ်ႉၶႅၼ်ႇဢၼ်ၼႆႉ ပွၵ်ႈၵႂႃႇႁႃၸဝ်ႈမၼ်းၶိုၼ်း။ လႄႈ မိူဝ်ႈယၢမ်းၼင်ႇၼၼ် ၽၢႆႇတၢင်းၸွၵ်ႇၵႅဝ်ႈၵေႃႈ လႆႈၼွၼ်းယူႇတီႈၼိူဝ်ပေႇ လႄႈ ၵမ်းၼၼ်ႉၵေႃႈ မၼ်းၸဝ်ႈၸင်ႇလႆႈတိုၼ်ႇမႃးသေ လႆႈႁၼ်ဝႃႈ တူဝ်ၸဝ်ႈၵဝ်ႇၼႆႉ ၼွၼ်းယူႇတီႈၼိူဝ်ပေႇမႆႉ လႄႈ ဢမ်ႇပွင်ႇၸႂ်ဝႃႈ တူဝ်ၸဝ်ႈၵဝ်ႇမႃးၼွၼ်းယူႇတီႈၼႆႈလႆႈၸိူင်ႉႁိုဝ်။ ဢၼ်မၼ်းၸဝ်ႈလႆႈႁၼ်ၵေႃႈ မီးပိုၼ်ၵၢင်ႇမၼ်းၸဝ်ႈ လႄႈ တင်းၽိုၼ်လိၵ်ႈသူင်ႇသင်ႇဢၼ်ၼိုင်ႈၵူၺ်း။ မိူဝ်ႈမၼ်းၸဝ်ႈလႆႈဢၢၼ်ႇတူၺ်းၽိုၼ်လိၵ်ႈဢၼ်ၼႆႉယဝ်ႉၵေႃႈ ႁူႉတူဝ်ဝႃႈ ဢမ်ႇၵိုင်ႇထုၵ်ႇတေယူႇတီႈဝၢၼ်ႈမိူင်းသမုတ်ႉတရႃႇသေ လႄႈ ဢမ်ႇၵိုင်ႇပဵၼ်ၸဝ်ႈၶုၼ်ႁေႃၶမ်း။ ၵမ်းၼၼ်ႉ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ၸင်ႇလႆႈဢဝ်ၶိူင်ႈယိပ်းၵတ်ႉၶႅၼ်ႇသေ ၶတ်းၸႂ်ပႆဢွၵ်ႇသွၵ်ႈႁႃတီႈယူႇမႂ်ႇထႅင်ႈ။ ထိုင်တီႈလႆႈမႃးထူပ်းႁၼ် ပူႇထဝ်ႈလႄႈၼၢႆးထဝ်ႈ ၵူၼ်းႁဵတ်းသူၼ်မွၵ်ႇ တီႈၼႂ်းလိၼ်လႅၼ်ဝၢၼ်ႈမိူင်းလူမ်းၶၼ်း။ ၸွၵ်ႇၵႅဝ်ႈၵေႃႈ မႃးၸႂ်ႉၸၢတ်ႈပၢၼ်ပဵၼ်လုၵ်ႈၵဵပ်းၶႃတင်းသွင်သေ ယူႇၸွႆႈၶႃႁဵတ်းၵၢၼ်သူၼ်မွၵ်ႇယူႇတီႈဝၢၼ်ႈမိူင်းၼႆႉ။ လႄႈ ထိုင်မႃးဝၼ်းၼိုင်ႈ တီႈဝၢၼ်ႈမိူင်းလူမ်းၶၼ်းၵေႃႈ ၸင်ႇလႆႈမီးပၢင်ပွႆးဢၼ်ယိုင်ႈယႂ်ႇလႄႈ ၵူၼ်းသမ်ႉပေႃးၵိုၼ်းဢိုၵ်းဢိုၵ်းလူင်ဝႆႉသေ လႄႈ ဝၼ်းမိူဝ်ႈၼႆႉၵေႃႈ ၽၢႆႇတၢင်းဢၼ်ပဵၼ်ၸဝ်ႈၼိူဝ်ႁူဝ် ၼီလဝူင်း လႄႈ တင်းၸဝ်ႈၼၢင်းမေႇသီႇမၼ်း လႄႈ တင်းလုၵ်ႈသၢဝ်မၼ်း ဢၼ်မီးၸိုဝ်ႈဝႃႈ ၸဝ်ႈယိင်းသွႆႈမယုလႃႇၼႆသေ ၸဝ်ႈယိင်းၼႆႉၵေႃႈ မႃးတူၺ်းပိူၼ်ႈၵႃႈမူၼ်ႈသိူဝ်းၵၼ်ယူႇ။ လႄႈ ဢၼ်ပဵၼ်ပူႇထဝ်ႈလႄႈၼၢႆးထဝ်ႈၵေႃႈ ၸင်ႇလႆႈၸႂ်ႉၶၢဝ်းယၢမ်းၼႆႉသေ ဢွၼ်ဢဝ်ဢၼ်ပဵၼ် ၸွၵ်ႇၵႅဝ်ႈၼႆႉ ၶဝ်ႈၵႂႃႇထူပ်းၸဝ်ႈၼိူဝ်ႁူဝ်ၼီလဝူင်းသေ မိူဝ်ႈဢၼ်ၸဝ်ႈၼိူဝ်ႁူဝ်ၼီလဝူင်း ႁၼ်ဝႃႈၸွၵ်ႇၵႅဝ်ႈၼႆႉပဵၼ်လုၵ်ႈဢွၼ်ႇလီ ၵေႃႈၸင်ႇလႆႈႁပ်ႉဢဝ် ႁႂ်ႈပဵၼ်ၵူၼ်းမႃးႁဵတ်းသူၼ်မွၵ်ႇၸွႆႈပူႇထဝ်ႈၼၢႆးထဝ်ႈၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸွၵ်ႇၵႅဝ်ႈလႄႈတင်းၸဝ်ႈယိင်းသွႆႈမယုလႃႇၵေႃႈ လႆႈႁၼ်ၵၼ်လႄႈ လၵ်ႉလွမ်ႁၵ်ႉၵၼ်ၵႂႃႇၵမ်းလဵဝ်။ လႄႈ ဢၼ်ပဵၼ်ၸွၵ်ႇၵႅဝ်ႈၼႆႉ လႆႈႁၼ်ႁၢင်ႈၸဝ်ႈယိင်းသွႆႈမယုလႃႇၼၼ်ႉ မီးယူႇၼႂ်းတႃမၼ်းၵူႈၶၢဝ်းယၢမ်း။ လႄႈ ဢၼ်ပဵၼ်ၸွၵ်ႇၵႅဝ်ႈၼႆႉၵေႃႈ ၸင်ႇလႆႈသွႆႈမွၵ်ႇႁၢင်ႈလီသေ ပုၼ်ႈတႃႇတေဢၢပ်ႈပၼ်ၸဝ်ႈယိင်းၼၼ်ႉ။ လႄႈ ဢၼ်ပဵၼ်ၼၢႆးမႄႈထဝ်ႈၵေႃႉၼႆႉၵေႃႈ ၸင်ႇလႆႈၶိုၼ်ႈၵႂႃႇဢၢပ်ႈပၼ်ၸဝ်ႈယိင်းသွႆႈမယုလႃႇသေ ၵူၺ်းၵႃႈ မိူဝ်ႈဢၼ်ၸဝ်ႈယိင်းၵႂႃႇပိုတ်ႇတူၺ်းတီႈၵူၼ်ႈသႃႉၼၼ်ႉ လႆႈႁၼ်မီးလိၵ်ႈၶဵဝ်ဢွၼ်ႇပွတ်းၼိုင်ႈတႅမ်ႈမႃးသေ လႄႈ မိူဝ်ႈဢၼ်ၸဝ်ႈယိင်းသွႆႈမယုလႃႇ လႆႈဢၢၼ်ႇတူၺ်းယဝ်ႉၵေႃႈ ဢမ်ႇလိုမ်းပိူဝ်ႈတႃႇတေတွပ်ႇပၼ်ၶိုၼ်း ႁဵတ်းၵျၢင်ႉသူင်ႇသိူဝ်ႈၶူဝ်းမႃးပၼ်ဢၼ်ပဵၼ်ၸွၵ်ႇၵႅဝ်ႈသေ တီႈတႄႉမၼ်းတၢင်းၼႂ်းၼၼ်ႉ မီးလိၵ်ႈၶဵဝ်ဝွၵ်းႁၵ်ႉဢွၼ်ႇဢၼ်တႅမ်ႈမႃးပၼ်။ ႁဵတ်းၼၼ်သေ ၶႃတင်းသွင်ၵေႃႈ တေၵႆႉလၵ်ႉသူင်ႇလိၵ်ႈၸူးၵၼ်ယူႇ ႁဵတ်းၸိူင်ႉၼၼ်သေ လွင်ႈတၢင်းႁၵ်ႉဢွၼ်ႇ တီႈၼႂ်းၵၢင်ၵႄႈ ၸွၵ်ႇၵႅဝ်ႈလႄႈတင်းၸဝ်ႈယိင်းသွႆႈမယုလႃႇၵေႃႈ ၸမ်ၸႂ်မႃးၵူႈဝၼ်းဝၼ်း။ ထိုင်တီႈၶႃတင်းသွင် ပေႃးလႆႈလၵ်ႉထူပ်းၵၼ် မၢင်ပွၵ်ႈမၢင်လႂ်ၵေႃႈ ဢၼ်ပဵၼ် ၸွၵ်ႇၵႅဝ်ႈလႆႈမႃးၼွၼ်းၸွမ်းၸဝ်ႈယိင်း ၵူၺ်းၵႃႈ ၶမ်ႈၶိုၼ်းၼႆႉ မၼ်းလႆႈလပ်းလူတ်ႈၵႂႃႇသေ မိူဝ်ႈၶၢဝ်းယၢမ်းၵၢင်ၼႂ် ၼၢင်းၸႂ်ႉၶဝ်လႆႈမႃးႁၼ် ၸွၵ်ႇၵႅဝ်ႈၼွၼ်းယူႇလူၺ်ႈၸွမ်းၸဝ်ႈယိင်း လႄႈၶဝ်ၵေႃႈ ၸင်ႇလႆႈဢဝ်လွင်ႈၼႆႉ ၵႂႃႇလၢတ်ႈၼႄၸဝ်ႈၼိူဝ်ႁူဝ်ၼီႇလဝူင်းသေ ၵေႃႈဢၼ်ပဵၼ် ၸဝ်ႈၼိူဝ်ႁူဝ်ၼီႇလဝူင်းၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇသေ သင်ႇႁႂ်ႈၵူၼ်းၼႆႉ ၶဝ်ႈၵႂႃႇၶပ်းၶိုင် ဢၼ်ပဵၼ်ၸွၵ်ႇၵႅဝ်ႈ မႃးၼွၼ်းၸွမ်းလုၵ်ႈသၢဝ်မၼ်းၼၼ်ႉၼႆသေ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ဢမ်ႇႁတ်းတွပ်ႇထဵင်သင် ၵွပ်ႈပိူဝ်ႈဝႃႈ ႁၵ်ႉမႅၼ်ႈၼိူဝ်ၸဝ်ႈယိင်းႁႅင်းလိူဝ် ၸင်ႇလႆႈယွမ်းႁႂ်ႈပိူၼ်ႈဢဝ်မၼ်းၵႂႃႇတူၵ်းၶွၵ်ႈ။ ၵူၺ်းၵႃႈဝႃႈ ၸွၵ်ႇၵႅဝ်ႈၼႆႉ မေႃလၢႆၽႄႁၢင်ႈတူဝ် ၸင်ႇလႆႈႁဵတ်းတူဝ်ပွမ်ယူႇတီႈၼႂ်းၶွၵ်ႈသေ တူဝ်တႄႉတႄႉ တေၶိုၼ်ႈမႃးယူႇၸွမ်းၸဝ်ႈယိင်းသွႆႈမယုလႃႇ ႁဵတ်းၸိူင်ႉၼႆယူႇၵူႈဝၼ်းဝၼ်း။ လႄႈမီးယူႇဝၼ်းၼိုင်ႈ ဢၼ်ပဵၼ်သိုၵ်းႁၢၼ် တီႈဝၢၼ်ႈမိူင်းၵပိၼ် ၸင်ႇလႆႈသူင်ႇၵူၼ်းမႃး ပိူဝ်ႈတႃႇတေမႃးယွၼ်းဢဝ်ၼၢင်းသွႆႈမယုလႃႇ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၼီႇလဝူင်း ဢမ်ႇယွမ်း ၵွပ်ႈပိူဝ်ႈၸဝ်ႈၼိူဝ်ႁူဝ်ဝၼ်းထသူၼ်ၼၼ်ႉ ပဵၼ်ၵူၼ်းၸႂ်ၼမ် လႄႈဢမ်ႇမီးမေး ပဵၼ်တူဝ်တႄႉသေပွၵ်ႈ။ လွင်ႈၼႆႉၵေႃႈ ၸင်ႇႁဵတ်းႁႂ်ႈၸဝ်ႈၼိူဝ်ႁူဝ်ဝၼ်းထသူၼ်ၸႂ်လမ် လႄႈယုၵ်ႉဢဝ်တပ်ႉသိုၵ်းၼႆႉ မႃးလေႃႇတိုၵ်း ဢၼ်ပဵၼ်ဝၢၼ်ႈမိူင်းလူမ်းၶၼ်း လႄႈၽၢႆႇတၢင်းၸဝ်ႈၼိူဝ်ႁူဝ်ၼီႇလဝူင်းၵေႃႈ ၶတ်းၸႂ်တေႃႇသူႈတဵမ်တီႈ ထိုင်တီႈပေႃးတေပဵၼ်ၽၢႆႇၵၢၼ်ႉသုမ်း ထိုင်တီႈၸဝ်ႈၼိူဝ်ႁူဝ်ၼီႇလဝူင်း လႆႈႁပ်ႉတၢင်းၸဵပ်းဝၢတ်ႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸွၵ်ႇၵႅဝ်ႈၵေႃႈ ၸင်ႇလႆႈဢွၵ်ႇမႃးၶေႉၶဵင်ႇၵၼ်တင်းၸဝ်ႈၼိူဝ်ႁူဝ်ဝၼ်းထသူၼ် လႄႈၶႃႈႁႅမ်လႆႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၼ်းထသူၼ်သေ ၸင်ႇလႆႈယုၵ်ႉဢဝ် ပၢင်တိုၵ်းပွၵ်ႈၼႆႉ လႆႈပဵၼ်ၽၢႆႇဢွင်ႇပေႉၵႂႃႇ။ လႄႈၵွပ်ႈပိူဝ်ႈလွင်ႈလီၶွင်ၸွၵ်ႇၵႅဝ်ႈပွၵ်ႈၼႆႉသေ ၸင်ႇႁဵတ်းႁႂ်ႈၸဝ်ႈၼိူဝ်ႁူဝ်ၼီႇလဝူင်း ယွမ်းႁပ်ႉလႆႈသေ ယုၵ်ႉဢဝ်ဢၼ်ပဵၼ်ၸွၵ်ႇၵႅဝ်ႈၼႆႉ ၶိုၼ်ႈပဵၼ်လုၵ်ႈၶူၺ်သေ လႆႈယူႇႁူမ်ႈႁွမ်းၸွမ်းၵၼ်တင်းၸဝ်ႈယိင်းသွႆႈမယုလႃႇ ၵႂႃႇတႄႇဢဝ်မိူဝ်ႈၼၼ်ႉမႃး။ လႄႈမီးယူႇဝၼ်းၼိုင်ႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈယိင်းသွႆႈမယုလႃႇၼႆႉ တိုၵ်ႉပုမ်ယႂ်ႇသေ လႄႈလႆႈမီးမူးသိူဝ်း တီႈၼႂ်းဝၢၼ်ႈမိူင်းၼၼ်ႉ မႃးလၢတ်ႈဝႃႈ ထူပ်းႁၼ်ၸၢင်ႉၽိူၵ်ႇငႃးလႅင် ယူႇတီႈၼႂ်းပႃႇထိူၼ်ႇ။ ၵမ်းၼၼ်ႉၵေႃႈ ၽၢႆႇတၢင်းၸွၵ်ႇၵႅဝ်ႈၵေႃႈ ၶႂ်ႈလႆႈၸၢင်ႉၽိူၵ်ႇဢၼ်ၼၼ်ႉမႃးၶီႇၼႆသေ လႄႈၸင်ႇလႆႈႁၢင်ႈႁႅၼ်းသိုၵ်းႁၢၼ်ယဝ်ႉ ဢၼ်တေဢွၵ်ႇၵႂႃႇႁႃၺွပ်းၸၢင်ႉၽိူၵ်ႇတူဝ်ၼၼ်ႉ။ လႄႈဢၼ်ပဵၼ်ၸဝ်ႈၼိူဝ်ႁူဝ်ၸွၵ်ႇၵႅဝ်ႈၵေႃႈ ဢွၵ်ႇၶၢဝ်းတၢင်းမႃးတီႈၼႂ်းပႃႇထိူၼ်ႇသေ ပိူဝ်ႈတႃႇတေမႃးႁႃၸၢင်ႉၽိူၵ်ႇ ၸႂ်ႉၶၢဝ်းယၢမ်းယူႇ 3 ဝၼ်း လႄႈလႆႈမႃးထူပ်းႁၼ်ဢၼ်ပဵၼ်ၸၢင်ႉၽိူၵ်ႇတူဝ်ၼႆႉသေ မႃးၺွပ်းဢဝ်သေ မႃးၶီႇ လႄႈလႆႈပဵၼ်ၶွင်ၸဝ်ႈၶုၼ်ႁေႃၶမ်းၵႂႃႇ။ ၵူၺ်းၵႃႈ ဢၼ်ပဵၼ်ၸွၵ်ႇၵႅဝ်ႈၼႆႉ ၸူမ်းၶီႇၸၢင်ႉၽိူၵ်ႇမၼ်းၼႃႇသေ လၢတ်ႈဝႃႈတေၶီႇလဵၼ်ႈႁိမ်းႁွမ်းၼႆႉလႄႈ သင်ႇႁႂ်ႈသိုၵ်းႁၢၼ်မၼ်း ဢွၼ်ၵၼ်တင်ႈသုမ်ႉသေ ႁဵတ်းပၢင်လိုဝ်ႈသဝ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ မႅၼ်ႈၽွင်းမိူဝ်ႈဢၼ်ၼၢင်းၽီတၶဵၼ်း တိုၵ်ႉၶႂ်ႈလႆႈၵေႃႉႁၵ်ႉၵေႃႉပႅင်း လႄႈဢၼ်ပဵၼ်ၽၢႆႇတၢင်းၸွၵ်ႇၵႅဝ်ႈၵေႃႈ သမ်ႉၶဝ်ႈမႃးတီႈၼႂ်းၶႅပ်ႇလႅၼ်လိၼ်မၼ်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼၢင်းတၶဵၼ်းၼႆႉၵေႃႈ လႆႈႁၼ်တၢင်းႁၢင်ႈလဝ်းၶွင်ၸွၵ်ႇၵႅဝ်ႈၼၼ်ႉၵေႃႈ ၸင်ႇၶႂ်ႈလႆႈသေ ဢၢၼ်းဢဝ်ႁႂ်ႈၸွၵ်ႇၵႅဝ်ႈၼႆႉမႃးပဵၼ်ၽူဝ် လႄႈၸင်ႇလႆႈၵႂႃႇထိုင်တီႈပၢင်လိုဝ်ႈသဝ်းၶွင်သိုၵ်းႁၢၼ်ယဝ်ႉ မုၼ်းပဝ်ႇၵႃႇထႃႇၽၢမ်းတႃသိုၵ်းႁၢၼ်ၸိူဝ်းၼၼ်ႉတင်းမူတ်း ယႃႇပေႁႂ်ႈလႆႈထူပ်းႁၼ်ၸွၵ်ႇၵႅဝ်ႈၼႆသေ ၵမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈမႃးၽၢၼ်ႇသၢင်း ႁဵတ်းႁႂ်ႈတူဝ်ၸဝ်ႈၵဝ်ႇ လႆႈပဵၼ်မႃးယိင်းသၢဝ်ဢၼ်ႁၢင်ႈလီ။ မိူဝ်ႈဢၼ်ၸွၵ်ႇၵႅဝ်ႈလႆႈမႃးႁၼ်ၵေႃႈ ၵွပ်ႈပိူဝ်ႈဝႃႈ တၢင်းႁၢင်ႈလီ လႄႈ ဢၸုၼ်းၼၢင်းၽီတၶဵၼ်းၼၼ်ႉသေ ႁဵတ်းႁႂ်ႈၸွၵ်ႇၵႅဝ်ႈၼႆႉ လႆႈမဝ်းယွင်ႇၵႂႃႇၸွမ်းၵမ်းလဵဝ်သေ မိူဝ်ႈဢၼ်သိုၵ်းႁၢၼ်ၶဝ် ဢမ်ႇႁၼ်ၸွၵ်ႇၵႅဝ်ႈမႃး ၸင်ႇလႆႈဢွၼ်ၵၼ်ႁၢင်ႈႁႅၼ်းၵူၼ်းသေ ဢွၵ်ႇၸွမ်းသွၵ်ႈတဝ်ႁႃ။ ၵူၺ်းၵႃႈဝႃႈ ဢမ်ႇဝႃႈတေသွၵ်ႈတဝ်ႁႃတၢၼ်ႇႁိုဝ်ၵေႃႈယဝ်ႉ ဢမ်ႇထူပ်းႁၼ်တူဝ်ၸွၵ်ႇၵႅဝ်ႈလႃးလႃး။ သိုၵ်းႁၢၼ်ၸိူဝ်းၼႆႉၵေႃႈ ဢွၼ်ၵၼ်ၸွမ်းသွၵ်ႈတဝ်ႁႃၸွၵ်ႇၵႅဝ်ႈယဝ်ႉ ဢမ်ႇၵိုတ်းဢမ်ႇလိုဝ်ႈ။ ၵူၺ်းၵႃႈ ၵမ်းလိုၼ်းသုတ်း သိုၵ်းႁၢၼ်ၵေႃႈ ၸင်ႇလႆႈဢွၼ်ၵၼ်ႁိူဝ်ႉဢူၼ်ႈသေ ဢွၼ်ၵၼ်ပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းလူမ်းၶၼ်း လႄႈ မိူဝ်းလၢတ်ႈၼႄလွင်ႈၼႆႉ တီႈၸဝ်ႈၼိူဝ်ႁူဝ်ၼီႇလဝူင်းသေ ၽၢႆႇတၢင်းၸဝ်ႈၼိူဝ်ႁူဝ်ၼီႇလဝူင်းၵေႃႈ မႆႈၸႂ်တေႃႇၼိူဝ်လုၵ်ႈၶူၺ် လႄႈ ၸင်ႇလႆႈသူင်ႇၵူၼ်း ပိူဝ်ႈတႃႇတေၸွမ်းသွၵ်ႈတဝ်ႁႃၸွၵ်ႇၵႅဝ်ႈယူႇ ႁဵတ်းၸိူင်ႉၼၼ်။ လႄႈ ၽၢႆႇတၢင်းဢၼ်ပဵၼ်ၸဝ်ႈယိင်းသွႆႈမယုလႃႇ လႄႈ ၸဝ်ႈၼၢင်းမေႇသီႇၵေႃႈ မႆႈၸႂ်ၸွမ်း။ ၵမ်းၼၼ်ႉ ၸင်ႇႁႂ်ႈမေႃတွၵ်ႇလူင်ၼႆႉ မႃးတွၵ်ႇတူၺ်းၵၢမ်ႇၸတႃႇၶွင်ၸွၵ်ႇၵႅဝ်ႈ လႄႈ လႆႈႁူႉဝႃႈ ၸွၵ်ႇၵႅဝ်ႈၼၼ်ႉ တေလႆႈၽၢတ်ႇယၢၼ်ဝၢၼ်ႈမိူင်းၵႂႃႇၶၢဝ်းတၢင်းႁိုင် ၵူၺ်းၵႃႈတေပွၵ်ႈမႃးၶိုၼ်းလူၺ်ႈလွင်ႈလွတ်ႈၽေး။ ၵမ်းၼၼ်ႉ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်လီၸႂ်။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇၵိုတ်းဢမ်ႇလိုဝ်ႈ တေသူင်ႇသိုၵ်းႁၢၼ်သေ ၵႂႃႇၸွမ်းသွၵ်ႈႁႃ ႁဵတ်းၸိူင်ႉၼၼ်ယူႇၵူႈဝၼ်းဝၼ်း။ ထိုင်တီႈဢၼ်ပဵၼ်ၸဝ်ႈယိင်းသွႆႈမယုရႃႇၵေႃႈ ၵိူတ်ႇဢွၵ်ႇမႃးပဵၼ်လုၵ်ႈၸၢႆးသေ ၼႃႈတႃႁၢင်ႈလီ ပေႃးတၼ်းလုၵ်ႈလိူၼ်မူၼ်း။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်ယိၼ်းၸူမ်း လႄႈ ဢွၼ်ႁပ်ႉတွၼ်ႈဝၼ်းၵိူတ်ႇ ၸဝ်ႈၸၢႆးဢွၼ်ႇပႃးၼႆႉသေ လႄႈ ၼႂ်းဝၼ်းမိူဝ်ႈၼၼ်ႉၵေႃႈ ဢၼ်ပဵၼ်ၸဝ်ႈသၢႆဝၼ်း ပဵၼ်လုင်းၶွင်ၸွၵ်ႇၵႅဝ်ႈၼၼ်ႉၵေႃႈ လူင်းမႃးတၢင်ႇၸိုဝ်ႈပၼ်လၢၼ်မၼ်းဝႃႈ ၸွၵ်ႇၼိရၼ်ႇၼႆသေ ဢၢပ်ႈပၼ်လၢပ်ႇၵႄႈၶႅၼ်ႇဢၼ်ၼိုင်ႈ ၵႅမ်တူဝ်ဝႆႉ ပုၼ်ႈတႃႇတေၵႅတ်ႇၶႄတူဝ် ၼႂ်းဝၼ်းမိူဝ်းၼႃႈၼႆယူႇယဝ်ႉ။ လႄႈ ၽၢႆႇတၢင်းၼၢင်းတၶဵၼ်း ဢၼ်ၸႂ်ႉၸၢတ်ႈပၢၼ်ယူႇၸွမ်းၸွၵ်ႇၵႅဝ်ႈ တီႈၼႂ်းထမ်ႈၼႆႉၵေႃႈ ထိုင်တီႈႁဵတ်းႁႂ်ႈဢၼ်ပဵၼ်ၸွၵ်ႇၵႅဝ်ႈၼႆႉ ဢမ်ႇႁၼ်မိူင်းၶမ်ႈမိူင်းလႅင်း လႄႈ ဢွၼ်ၵၼ်ယူႇသဝ်းၸွမ်းၵၼ်ယူႇတီႈၼႂ်းၼႆႉ။ လႄႈ ၵမ်းၼၼ်ႉ ၽၢႆႇတၢင်းၼၢင်းတၶဵၼ်းၵေႃႈ ၸင်ႇလႆႈပုမ်ယႂ်ႇ။ ၵူၺ်းၵႃႈ မိူဝ်ႈမၼ်းၼၢင်းပုမ်ယႂ်ႇၶိုၼ်ႈမႃး ၵႃႇထႃႇမၼ်းၵေႃႈ ၸင်ႇလႆႈၸၢင်လူင်း။ ၵမ်းၼၼ်ႉ ၸွၵ်ႇၵႅဝ်ႈၵေႃႈ ႁူႉတူဝ်မႃးၵမ်းလွႆးလွႆး လႄႈ ထၢမ်ဝႃႈ မၼ်းႁဵတ်းၸိူင်ႉႁိုဝ်မႃးယူႇတီႈၼႂ်းထမ်ႈၼႆႉ။ ၽၢႆႇတၢင်းၸွၵ်ႇၵႅဝ်ႈၵေႃႈ ၸင်ႇလႆႈၶတ်းၸႂ် ပိူဝ်ႈတႃႇတေဢွၵ်ႇၵႂႃႇတီႈၼႂ်းထမ်ႈၼႆႉ။ လႄႈ ၽၢႆႇတၢင်းၼၢင်းတၶဵၼ်းၵေႃႈ ၸင်ႇလႆႈၸွမ်းလင်ဢၼ်ပဵၼ်ၸွၵ်ႇၵႅဝ်ႈသေ ႁွင်ႉႁႆႈလူင်းၵႂႃႇ ႁဵတ်းၸိူင်ႉၼၼ်တိၵ်းတိၵ်း။ လႄႈ မၼ်းၵေႃႈဢမ်ႇလမ်းၶိုတ်းလႆႈဢၼ်ပဵၼ်ၸွၵ်ႇၵႅဝ်ႈသေ ထိုင်တီႈမၼ်းၼၢင်းလႆႈႁိူဝ်ႉဢူၼ်ႈမွႆႈၼႃႇ။ လႄႈ ၵမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈၵိူတ်ႇလုၵ်ႈမၼ်းဢွၵ်ႇမႃး။ ၵူၺ်းၵႃႈဝႃႈ မၼ်းၼၢင်းၵိူတ်ႇလုၵ်ႈမၼ်းဢွၵ်ႇမႃးသေ တၢင်းႁၵ်ႉၸႅတ်ႈဢွၼ်ႇတီႈၼႂ်းဢူၵ်းမၼ်းၼၼ်ႉ ပဵၼ်လွင်ႈတႄႉလႄႈ ၽၢႆႇတၢင်းၼၢင်းတၶဵၼ်းၼႆႉၵေႃႈ ပူၼ်ႉၵႂၢမ်းၶၢမ်ႇၵိၼ်မၼ်းၼၢင်းသေ ၸင်ႇလႆႈၸိူမ်ႁၢႆၵႂႃႇသေ ၵႂႃႇပေႃႇတီႈၼိူဝ်မိူင်းၽီပုၼ်ႉ လႄႈ ပွႆႇႁႂ်ႈလုၵ်ႈမၼ်းၼႆႉ မီးယူႇၵေႃႉလဵဝ်တီႈၼႂ်းပႃႇထိူၼ်ႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၶုၼ်ၽီပႃႇထိူၼ်ႇၶဝ်ၵေႃႈ ၸင်ႇလႆႈယိၼ်းဢေးလူ တေႃႇၼိူဝ်ဢၼ်ပဵၼ်လုၵ်ႈဢွၼ်ႇၵေႃႉၼႆႉသေ ဢွၼ်ၵၼ်မႃးႁႆႇတိင်ႇသဵင်ႁူၼ်လင်။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈယႃႇႁူႉ လႆႈယိၼ်းယဝ်ႉၵေႃႈ ဢွၵ်ႇမႃးတူၺ်း လႄႈ လႆႈမႃးႁၼ်လုၵ်ႈဢွၼ်ႇၵေႃႉၼႆႉသေ ၸဝ်ႈၶုၼ်ၽီယႃႇႁူႉၵေႃႈ ၸင်ႇလႆႈယိၼ်းဢေးလူ တေႃႇၼိူဝ်လုၵ်ႈဢွၼ်ႇၵေႃႉၼႆႉ လႄႈ ၸင်ႇလႆႈၵဵပ်းဢဝ်ဢၼ်ပဵၼ်လုၵ်ႈဢွၼ်ႇၵေႃႉၼႆႉ ၶဝ်ႈၵႂႃႇလဵင်ႉဝႆႉယူႇတီႈၼႂ်းထမ်ႈမၼ်းသေ လႄႈ ဢၼ်ပဵၼ်ၸဝ်ႈၶုၼ်ၽီယႃႇႁူႉၵေႃႈ ၸင်ႇလႆႈလဵင်ႉလူလုမ်းလႃးလုၵ်ႈဢွၼ်ႇၵေႃႉၼႆႉ တႅၼ်းတၢင်ပေႃႈတင်းမႄႈမၼ်းသေ လႄႈ ၸင်ႇလႆႈတၢင်ႇၸိုဝ်ႈပၼ်လုၵ်ႈဢွၼ်ႇၵေႃႉၼႆႉဝႃႈ ၸွၵ်ႇသမ်လိတ်ႉ ၼႆယူႇယဝ်ႉ။ လႄႈ မိူဝ်ႈယၢမ်းၼင်ႇၼၼ် ၽၢႆႇတၢင်းၸွၵ်ႇၵႅဝ်ႈၵေႃႈ ယူႇတီႈၼႂ်းပႃႇထိူၼ်ႇၼႆႉသေ ၵွပ်ႈပိူဝ်ႈမၼ်းလႅၼ်ႈပၢႆႈဢၼ်ပဵၼ်ၼၢင်းတၶဵၼ်းၼၼ်ႉမႃး လႄႈ ႁႃတၢင်းပွၵ်ႈမိူဝ်းဢမ်ႇလႆႈ လႄႈ ၸွၵ်ႇၵႅဝ်ႈၵေႃႈ ၸင်ႇလႆႈယဵၼ်းပဵၼ်ၵူၼ်းပႃႇထိူၼ်ႇသေ ယူႇတီႈၼႂ်းပႃႇထိူၼ်ႇၼႆႉ ၶၢဝ်းတၢင်းပေႃးႁိုင်။ ၽၢႆႇတၢင်းသိုၵ်းႁၢၼ် တီႈဝၢၼ်ႈမိူင်းလူမ်းၶၼ်း ဢွၼ်ၵၼ်မႃးတဝ်ႈသွၵ်ႈႁႃၸွၵ်ႇၵႅဝ်ႈယူႇသေတႃႉ ၵွပ်ႈပိူဝ်ႈၵႃႇထႃႇၼၢင်းတၶဵၼ်း တိုၵ်ႉမီးဝႆႉယူႇသေ သွၵ်ႈႁႃဢမ်ႇႁၼ်။ ၸွၵ်ႇၵႅဝ်ႈၵေႃႈ ၸႂ်ႉၸၢတ်ႈပၢၼ်ပဵၼ်ၵူၼ်းပႃႇထိူၼ်ႇယူႇ ႁဵတ်းၸိူင်ႉၼႆၵႂႃႇ ႁိုင်ၶၢဝ်းတၢင်းယူႇ 10 ပီ။ ထိုင်တီႈဢၼ်ပဵၼ်ၸွၵ်ႇႁိရၼ်ႇ ဢၼ်ပဵၼ်လုၵ်ႈမၼ်း လႄႈ တင်းၼၢင်းသွႆႈမယုရႃႇ ယူႇတီႈဝၢၼ်ႈမိူင်းလူမ်းၶၼ်းၼၼ်ႉ ပေႃးၵေႃႉယႂ်ႇပဵၼ်လုၵ်ႈဢွၼ်ႇၸၢႆးၼုမ်ႇ လႄႈ ၵမ်းၼၼ်ႉ ၸွၵ်ႇႁိရၼ်ႇၵေႃႈ ၸင်ႇလႆႈၶႂ်ႈထူပ်းႁၼ်ၵေႃႉပဵၼ်ပေႃႈ လႄႈ ဢၢၼ်းတေဢွၵ်ႇသွၵ်ႈႁႃ။ ၵူၺ်းၵႃႈ ဢၼ်ပဵၼ်ပူႇလႄႈၼၢႆး ဢမ်ႇပၼ်မၼ်းဢွၵ်ႇၵႂႃႇ ၵွပ်ႈပိူဝ်ႈဝႃႈ ၸွၵ်ႇႁိရၼ်ႇၼႆႉ ပဵၼ်လုၵ်ႈဢွၼ်ႇတိုဝ်ႉ ၶၢဝ်းယၢမ်းၵၢင်ၶိုၼ်း မိူဝ်ႈၽွင်းၽႂ်ဢမ်ႇႁၼ်ၼၼ်ႉ မၼ်းၵေႃႈၸင်ႇလႆႈႁၢင်ႈႁႅၼ်းဢဝ်ၶူဝ်းမၼ်းသေ လၵ်ႉပၢႆႈဢွၵ်ႇမႃးတီႈၼႂ်းဝၢၼ်ႈမိူင်းလူမ်းၶၼ်း လႄႈ ပႆၶဝ်ႈၵႂႃႇတီႈၼႂ်းပႃႇထိူၼ်ႇလိုၵ်ႉ ပိူဝ်ႈတႃႇတေၸွမ်းႁႃပေႃႈ။ လႄႈ ၽၢႆႇတၢင်းၸွၵ်ႇသမ်လိတ်ႉ မိူဝ်ႈဢၼ်ၸဝ်ႈယႃႇႁူႉလဵင်ႉလူလုမ်းလႃးမၼ်းမႃးၵေႃႈ မႅၼ်ႈၽွင်းတိုၵ်ႉပဵၼ်လုၵ်ႈဢွၼ်ႇၸၢႆးပၢၼ်လဵဝ်ၵၼ်တင်းၸွၵ်ႇႁိရၼ်ႇ လႄႈ ဢၼ်ပဵၼ်ၸဝ်ႈယႃႇႁူႉၵေႃႈ သွၼ်ပၼ်ပိင်ႇၺႃႇတၢင်းမေႃ ပုၼ်ႈတႃႇၸွၵ်ႇသမ်လိတ်ႉၼႆႉ ၵူႈၸိူဝ်ႉၵူႈလွင်ႈ လႄႈ ပၼ်ၶိူင်ႈယိပ်းၵတ်ႉၶႅၼ်ႇပုၼ်ႈတႃႇမၼ်း။ လႄႈ ၽၢႆႇတၢင်းၸွၵ်ႇသမ်လိတ်ႉၵေႃႈ ဢွၵ်ႇၸႂ်ၶႂ်ႈၸွမ်းသွၵ်ႈႁႃၵေႃႉပဵၼ်ပေႃႈမိူၼ်ၵၼ်။ လႄႈ ဢၼ်ပဵၼ်ၸဝ်ႈၶုၼ်ၽီယႃႇႁူႉ တႅၵ်ႈသမ်ႉဝႃႈတေမႆႈၸႂ်ယူႇသေတႃႉၵေႃႈ ၶႃႈတေလႆႈပွႆႇမၼ်းၵႂႃႇ။ လႄႈ ၸွၵ်ႇသမ်လိတ်ႉၼႆႉ ယႂ်ႇမႃးတီႈၼႂ်းပႃႇထိူၼ်ႇ ၵၢၼ်ဢဝ်တူဝ်လွတ်ႈၼႆႉ တိုၼ်းႁူႉၵူႈၸိူဝ်ႉၵူႈလွင်ႈယဝ်ႉၼႆသေ ၸွၵ်ႇသမ်လိတ်းၵေႃႈ ၸင်ႇလႆႈပႆတႄႇဢဝ်တီႈ ၸဝ်ႈယႃႇႁူႉမႃးထူပ်းႁၼ်မၼ်းၼၼ်ႉသေ ပိူဝ်ႈတႃႇတေၸွမ်းႁႃပေႃႈ။ ၵူၺ်းၵႃႈ ၸွၵ်ႇသမ်လိတ်းလႄႈ ၸွၵ်ႇႁိရၼ်ႇၵေႃႈ မႃးထူပ်းႁၼ်ၵၼ် ၵွပ်ႈပိူဝ်ႈၶႃတင်းသွင်ပဵၼ်လုၵ်ႈဢွၼ်ႇ မႃးႁၼ်ၵၼ်ပွၵ်ႈဢွၼ်တၢင်းသုတ်းယဝ်ႉၵေႃႈ ၶဝ်ႈၵႂႃႇၶေႉၶဵင်ႇၵၼ်ၵမ်းလဵဝ်။ ၶႃတင်းသွင်ၼႆႉ ၶေႉၶဵင်ႇၵၼ်တႄႉတႄႉဝႃႈဝႃႈ ၵူၺ်းၵႃႈ ဢၼ်ပဵၼ်လၢပ်ႇၵတ်ႉၶႅၼ်ႇၶႃတင်းသွင်ၼၼ်ႉ ၽွင်းယၢမ်းတုမ်ႉသႂ်ႇၵၼ် တေဢွၵ်ႇမႃးပဵၼ်ၾႆး။ ၵူၺ်းၵႃႈဝႃႈ ပေႃးဝႃႈတေႁဵတ်းႁၢႆႉၽၢႆႇတၢင်းၼၼ်ႉၵေႃႈ လၢပ်ႇၼၼ်ႉဢမ်ႇယွမ်းႁဵတ်းႁၢႆႉၽႂ်။ လႄႈၵမ်းလိုၼ်းသုတ်း ၶႃတင်းသွင်ၵေႃႈ ႁိူဝ်ႉဢူၼ်ႈၼႃႇသေ ၸင်ႇလႆႈမႃးၼင်ႈဢုပ်ႇၵုမ်ၵၼ် လႄႈထၢမ်လွင်ႈတၢင်း ပိုၼ်းဝၼ်းလင် လႄႈယိူင်းမၢႆ။ ၵမ်းၼၼ်ႉ ၶႃတင်းသွင်လႆႈဢုပ်ႇၵုမ်ၵၼ်ယဝ်ႉၵေႃႈ လႆႈႁူႉဝႃႈ ၶႃတင်းသွင်ပဵၼ်ပီႈၼွင်ႉၵၼ် လႄႈမီးယိူင်းဢၢၼ်းဢၼ်လဵဝ်ၵၼ် ပိူဝ်ႈတႃႇတေၸွမ်းႁႃပေႃႈၸွၵ်ႇၵႅဝ်ႈၶႃၼႆသေ ၶႃသွင်ၵေႃႉပီႈၼွင်ႉဢွၼ်ၵၼ် မႃးယင်ႉလိုဝ်ႈယူႇတီႈၼႂ်းပႃႇထိူၼ်ႇ လႄႈပေႃးထိုင်ၵၢင်ၼႂ်မိူင်းလႅင်း တေဢွၼ်ၵၼ်ဢွၵ်ႇၶၢဝ်းတၢင်းထႅင်ႈ။ ထိုင်တီႈမႃးထိုင်သႂ်ႇတီႈၵႄႈၼမ်ႉတီႈၼိုင်ႈ ၶႃသွင်ၵေႃႉပီႈၼွင်ႉ ၸင်ႇလႆႈဢွၼ်ၵၼ်လူင်းၵႂႃႇလဵၼ်ႈၼမ်ႉသေ မီးတၢင်းသိူဝ်းၸႂ်။ ၵူၺ်းၵႃႈ ၵႄႈၼမ်ႉဢၼ်ၼႆႉ ဢမ်ႇၸႂ်ႈၵႄႈၼမ်ႉထမ်ႇမတႃႇ ၵွပ်ႈပိူဝ်ႈမီးၽီယၵ်ႉ 40,000 တူဝ် ပႂ်ႉယူႇတီႈၼႆႈသေ မိူဝ်ႈလႆႈႁၼ်လုၵ်ႈဢွၼ်ႇမႃးလဵၼ်ႈၼမ်ႉယဝ်ႉၵေႃႈ ဢမ်ႇမီးတၢင်းသိူဝ်း။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇလႆႈၶိုၼ်ႈႁေႃႈလိုပ်ႈပႅတ်ႈလုၵ်ႈဢွၼ်ႇသွင်ၵေႃႉၼႆႉ။ ၵူၺ်းၵႃႈ ဢၼ်ပဵၼ်ၸွၵ်ႇႁိရၼ်ႇလႄႈ ၸွၵ်ႇသမ်လိတ်းၵေႃႈ ၸင်ႇလႆႈၶေႉၶဵင်ႇထိုင်တီႈ ၽီယၵ်ႉပေႃးယွမ်းသုမ်း လႄႈယွမ်းပဵၼ်ၶႃႈၸႂ်ႉၶႃတင်းသွင် ၵႂႃႇတေႃႇၸူဝ်ႈသုတ်းပၢၼ်။ ၶႃသွင်ၵေႃႉပီႈၼွင်ႉၵေႃႈ ၸင်ႇလႆႈဝၢင်းၶႂၢင်ႉပၼ်ၽီယၵ်ႉၸိူဝ်းၼၼ်ႉသေ ၵူၺ်းၵႃႈ ၵၢၼ်ၶေႉၶဵင်ႇၵၼ်ပွၵ်ႈၼႆႉ တုမ်ႉယွၼ်ႈၵႂႃႇထိုင်တီႈမိူင်းၽီ။ ၶုၼ်ၽီဢၼ်တူၺ်းထိုင်လုမ်းလႃးဝႆႉ ပလၢင်ႇၶမ်းၶွင်ၸွၵ်ႇၵႅဝ်ႈၼၼ်ႉၵေႃႈ ၸင်ႇလႆႈဢၢၼ်းဢဝ်ဢၼ်ပဵၼ်ၸွၵ်ႇၶမ်းဢၼ်ၼႆႉ ပိူဝ်ႈတႃႇတေဢၢပ်ႈပၼ်သွင်ၵေႃႉပီႈၼွင်ႉၼႆႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈႁဵတ်းႁႂ်ႈပလၢင်ႇၶမ်းၼႆႉ လူင်းမႃးႁႃၶႃသွင်ၵေႃႉပီႈၼွင်ႉ။ လႄႈမိူဝ်ႈယၢမ်းၼင်ႇၼၼ် ၸွၵ်ႇႁိရၼ်ႇလႄႈတင်းၸွၵ်ႇသမ်လိတ်းၵေႃႈ ၸင်ႇလႆႈဢွၼ်ၵၼ်တူၵ်းၸႂ်။ ၵူၺ်းၵႃႈ မိူဝ်ႈလႆႈငိၼ်းၸဝ်ႈၶုၼ်ၽီလၢတ်ႈဝႃႈ မၼ်းၶီႇလႆႈ ၶႃတင်းသွင်ၵေႃႈ ၶိုၼ်ႈၵႂႃႇၼင်ႈတီႈၼိူဝ်မၼ်းသေ သင်ႇႁႂ်ႈဢၼ်ပဵၼ်ပလၢင်ႇၶမ်းၼႆႉ မိၼ်ၶိုၼ်ႈၵႂႃႇတီႈၼိူဝ်ၵၢင်ႁၢဝ်။ ဢမ်ႇဝႃႈၶႃသွင်ၵေႃႉပီႈၼွင်ႉ တေၶႂ်ႈၵႂႃႇလႄႇတူၺ်းၼူၵ်ႉတူၺ်းၼူ တူၺ်းသၽႃႇဝၸိူင်ႉႁိုဝ်ၵေႃႈလႆႈ ၵူႈၸိူဝ်ႉၵူႈလွင်ႈ။ တီႈလႆႈပူၼ်ႉၶဝ်ႈၵႂႃႇတီႈၼႂ်းလႅၼ်လိၼ်ၼူၵ်ႉယၵ်ႉၽိၼုၽၵ်းသေ ၼူၵ်ႉယၵ်ႉတူဝ်ၼႆႉၵေႃႈ တိုၵ်ႉတွင်ႉမႆႈသႆႈလိူတ်ႇ။ မိူဝ်ႈလႆႈႁၼ်ပလၢင်ႇၶမ်း မီးလုၵ်ႈဢွၼ်ႇသွင်ၵေႃႉယူႇဝႆႉတၢင်းၼႂ်းၼၼ်ႉၵေႃႈ ၸင်ႇလႆႈဢၢၼ်းၵၢပ်ႈၵိၼ်။ ၵူၺ်းၵႃႈ ၼူၵ်ႉယၵ်ႉၽိၼုၽတ်းၼႆႉ ဢမ်ႇၸၢင်ႈၺွပ်းၵိၼ်လုၵ်ႈဢွၼ်ႇၵေႃႉၼၼ်ႉ ဢၼ်ယူႇတီႈၼႂ်းပလၢင်ႇၶမ်းၼၼ်ႉၼႆသေ မၼ်းၸႂ်လမ်ၼႃႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ၽၢႆႇတၢင်းၸွၵ်ႇၵႅဝ်ႈ ယူႇတီႈၼႂ်းပႃႇထိူၼ်ႇၼႆႉၵေႃႈ ယိၼ်းသဵင်ၼူၵ်ႉယၵ်ႉ လႄႈလႆႈႁၼ်ပလၢင်ႇၶမ်းမၼ်းဝိၼ်ယူႇ လႄႈႁၼ်လုၵ်ႈဢွၼ်ႇသွင်ၵေႃႉ တိုၵ်ႉၶေႉၶဵင်ႇၼူၵ်ႉယၵ်ႉ မၼ်းၵေႃႈၸင်ႇလႅတ်ႈၵၢၼ်းၶိုၼ်ႈတူၼ်ႈမႆႉၶိုၼ်ႈၵႂႃႇၵမ်းလဵဝ်။ ၵူၺ်းၵႃႈ ဢၼ်ပဵၼ်ၸွၵ်ႇႁိရၼ်ႇလႄႈၸွၵ်ႇသမ်လိတ်းၼႆႉ ၶႅၼ်ႇၼႃႇ တတ်းပႅတ်ႈပိၵ်ႇၼူၵ်ႉယၵ်ႉၼႆႉတင်းသွင်ၽၢႆႇသေ ပွႆႇႁႂ်ႈမၼ်းယၢတ်ႇတူၵ်းလူင်းၵႂႃႇသေ ထိုင်တီႈႁဵတ်းႁႂ်ႈၼူၵ်ႉယၵ်ႉၽိၼုၽၵ်းၼႆႉ ပေႃးလႆႈတၢႆ။ မိူဝ်ႈယၢမ်းၼင်ႇၼၼ် ၸွၵ်ႇၵႅဝ်ႈလႆႈႁၼ်ယဝ်ႉၵေႃႈ ၸင်ႇလႆႈႁွင်ႉငိၼ်းၸူမ်းၸွမ်း လုၵ်ႈဢွၼ်ႇသွင်ၵေႃႉၼႆႉသေ လႄႈၶဝ်ႈၵႂႃႇထၢမ်ဝႃႈ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်လုၵ်ႈလၢင်းၽႂ်လႄႈ လုၵ်ႉတီႈလႂ်မႃး။ ၵမ်းၼၼ်ႉ လုၵ်ႈဢွၼ်ႇတင်းသွင်ၵေႃႈ သပ်းလႅင်းၼႄဝႃႈ ၶႃတင်းသွင်တိုၵ်ႉဢွၵ်ႇၸွမ်းႁႃပေႃႈ ဢၼ်မီးၸိုဝ်ႈဝႃႈ ၸွၵ်ႇၵႅဝ်ႈၼႆသေ မိူဝ်ႈၸွၵ်ႇၵႅဝ်ႈလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈငိၼ်းၸူမ်းသိူဝ်းၼႃႇသေ လုၵ်ႈဢွၼ်ႇတင်းသွင် မိူဝ်ႈလႆႈႁူႉဝႃႈ ၵူၼ်းၵေႃႉၼႆႉပဵၼ်ပေႃႈမၼ်းယဝ်ႉၵေႃႈ ၸင်ႇလႆႈဢွၼ်ၵၼ်ငိၼ်းၸူမ်း။ ၵမ်းၼၼ်ႉၵေႃႈ ၸင်ႇလႆႈႁွင်ႉဢဝ်ဢၼ်ပဵၼ်ပေႃႈၸွၵ်ႇၵႅဝ်ႈ ၶိုၼ်ႈၼင်ႈၼိူဝ်ပလၢင်ႇၶမ်းသေ မိၼ်ပွၵ်ႈမိူဝ်းၶိုၼ်း တီႈဝၢၼ်ႈမိူင်းလူမ်းၶၼ်းၵမ်းလဵဝ်ယူႇယဝ်ႉ။ ၵွပ်ႈပိူဝ်ႈဝႃႈ တၢင်းဝႆးၶွင်ပလၢင်ႇၶမ်းၼႆႉသေ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း လႆႈႁၼ်မိၼ်မႃးတီႈၼိူဝ်ဝၢၼ်ႈမိူင်းၵေႃႈ ဢွၼ်ၵၼ်ယိၼ်းယွင်ႈဢၢမ်း လႄႈဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမႄႇသီႇ လႄႈၸဝ်ႈယိင်းသွႆႈမယုရႃႇၵေႃႈ ဢွၵ်ႇမႃးႁပ်ႉတွၼ်ႈၸွၵ်ႇၵႅဝ်ႈ လႄႈတင်းလုၵ်ႈမၼ်း လႄႈၵမ်းၼၼ်ႉၵေႃႈ ၼႃႈႁိူၼ်းၶဝ်ၵေႃႈ ၸင်ႇလႆႈယူႇမီးတၢင်းသိူဝ်းၸႂ် လႄႈဢၼ်ပဵၼ်ၸွၵ်ႇသမ်လိတ်းၵေႃႈ မႃးယူႇတီႈၼႂ်းဝၢၼ်ႈမိူင်းၼႆႉ ၵူၼ်းဝၢၼ်ႈၵူၼ်းမိူင်း လႄႈၸဝ်ႈၶုၼ်ႁေႃၶမ်းၵေႃႈ ဢမ်ႇဝႆႉမၼ်းပဵၼ်ၵူၼ်းပႅၵ်ႇၼႃႈသင် ႁၵ်ႉႁွမ်မၼ်းပဵင်းၼင်ႇၸွၵ်ႇႁိရၼ်ႇၼၼ်ႉသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမႄႇသီႇၵေႃႈ ႁၵ်ႉႁွမ်လၢၼ်ၶႃတင်းသွင် လႄႈဢွၼ်ၵၼ်ႁဵတ်းပၢင်ပွႆးႁပ်ႉတွၼ်ႈၸွၵ်ႇၵႅဝ်ႈ လႄႈတင်းလုၵ်ႈၸၢႆးမၼ်းပွၵ်ႈမႃးၶိုၼ်း။ လႄႈ ဢၼ်ပဵၼ်ၸဝ်ႈဢီႇသူၼ် လႆႈငိၼ်းႁူႉလွင်ႈၼႆႉသေ ၸင်ႇလႆႈလူင်းမႃး ပိူဝ်ႈတႃႇတေၵႂႃႇၶဝ်ႈႁူမ်ႈပၢင်ပွႆးပွၵ်ႈၼႆႉသေ ၸင်ႇလႆႈဢဝ်သႅင်မၼီႇသီလိူင် ႁဵတ်းပဵၼ်မႃႉ လႄႈ သႅင်မၼီႇသီၵမ်ႇ ႁဵတ်းပဵၼ်ဝူဝ်း လႄႈ ၵႂႃႇဢၢပ်ႈပၼ် ၸွၵ်ႇႁိရၼ်ႇ လႄႈ ၸွၵ်ႇသမ်လိတ်ႈ လႄႈ ဢၼ်ပဵၼ်ၸဝ်ႈသၢႆဝၼ်း ၸဝ်ႈသၢႆလိူၼ် လႄႈ တင်းၸဝ်ႈၶုၼ်ၽီယႃႇႁုၵေႃႈ ၸင်ႇလႆႈမႃးႁူမ်ႈပၢင်ပွႆးပွၵ်ႈၼႆႉသေ လႄႈ တႄႇဢဝ်မိူဝ်ႈၼၼ်ႉမႃး ၸွၵ်ႇၵႅဝ်ႈ လႄႈ တင်းလုၵ်ႈၸၢႆးမၼ်းတင်းသွင် လႄႈ ၸဝ်ႈယိင်းသွႆႈမယုလႃႇၵေႃႈ ယူႇၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၸွၵ်ႇၵႅဝ်ႈ တီႈဢၼ်ၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈ လႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။